မႂ်ႇသုင်ၶႃႈ ပီႈၼွင်ႉပၼ်ႁႅင်းငဝ်းႁၢင်ႈသဵင် ၸုမ်းၶၢဝ်ႇၽူႈတွႆႇႁွၵ်ႈႁဝ်းၶႃႈတင်းသဵင်ႈ။ ဢၼ်ၼမ်ႉၼွင်းလူၵ်ႈၼႂ်းဝဵင်းလႃႈသဵဝ်ႈ ပူၼ်ႉမႃး 2 ဝၼ်းၼႆႉ ႁိူၼ်းၵူၼ်းဝၢၼ်ႈလူႉၵွႆလၢႆလင်။ လိူဝ်ၼၼ်ႉ ႁူဝ်ႉဢုတ်ႇၵူၼ်းမိူင်းၵုၼ်ႇပင်း တိုၵ်ႉၺႃးၵူၼ်းယူႇၼႂ်းႁိူၼ်းၵေႃႉၼိုင်ႈ ဢၼ်ယူႇၼႂ်းပွၵ်ႉ 5 လႆႈလူႉတၢႆပႃးၼႆၶႃႈ။ အုတ်တံတိုင်းအောက်မှာပဲ ကျွန်တော်တို့ တွေ့လိုက်ရှင် သူကအုတ်တံတိုင်းအောက် ဢေႃႈၶႃႈ မိူဝ်ႈႁဝ်းၶႃႈၵႂႃႇဢဝ်တူဝ်တၢႆမၼ်းၼၼ်ႉ မၼ်းၶမ်ဝႆႉတႂ်ႈႁူဝ်ႉဢုတ်ႇၼၼ်ႉၶႃႈဢေႃႈ။ မၼ်းယူႇၼႂ်းႁိူၼ်းမၼ်းၵူၺ်းၶႃႈ။ ႁူဝ်ႉဢုတ်ႇၼႆႉ လူမ်ႉတဵင်ႁိူၼ်း တဵင်ပႃးၼႂ်းႁွင်ႈၼွၼ်းမၼ်းၶႃႈ။ ႁူဝ်ႉဢုတ်ႇဢၼ်ႁဵတ်းဝႆႉၼႂ်းပွၵ်ႉၼၼ်ႉ ပေႃးတူၺ်းမၼ်းႁႄႉၼမ်ႉဝႆႉ ပေႃးၼမ်ႉတွင်ႈမၼ်းႁႅင်းၵေႃႈ ႁူဝ်ႉၸိူဝ်းၼႆႉဢမ်ႇၶၢမ်ႇလႆႈသေ ၵူၼ်ႇသႂ်ႇႁိူၼ်းၵူၼ်းမိူင်းၶႃႈဢေႃႈ။ အုတ်တံတိုင်းထိတာပဲ များတယ်။ ဝၢႆးမႃးလႆႈႁူႉဝႃႈ ပဵၼ်ၵူၼ်းၸၢႆး ဢႃႇယုမီးမွၵ်ႈ 30 ပီ ယင်းပဵၼ်တၢင်းပဵၼ် ပဵၼ်ၵုၵ်ႈပဵၼ်ၶႅင်ဝႆႉလႄႈ ၵႂႃႇမႃးၵေႃႈယႃႇ။ ၼႂ်းပွၵ်ႉ 5 ၼႆႉ ၵမ်ႈၼမ် ပဵၼ်ၵူၼ်းလၢႆၸၢဝ်းၶိူဝ်းယူႇသဝ်းႁူမ်ႈၵၼ်ဝႆႉ။ ႁိူၼ်းၵူၼ်းဢၼ်မီးၼႂ်းပွၵ်ႉ 5 ၼႆႉၵေႃႈ ၵမ်ႈၼမ် ပဵၼ်ႁိူၼ်းဢုတ်ႇၸၼ်ႉလဵဝ်ၼႆၶႃႈ။ ဢၼ်ၶဝ်ဝႃႈၼႆႉ တၢင်းဢၼ်ငႃးၸပ်းၶုၼ်ၼၼ်ႉ မၼ်းဢၼ်ယွတ်ႇၵႂႃႇၵေႃႈယွတ်ႇၼႆၶႃႈၼႃႇ။ ၼမ်ႉမႃးထွင်ႈၼႆၵေႃႈ ဢၼ်လၼ်ႇၵႂႃႇတၢင်းႁိူၼ်းၼၼ်ႉၵေႃႈမီးၶႃႈၼႃႇ။ ပေႃးဝႃႈႁိူၼ်းၼိုင်ႈ ထၢပ်ႈႁိူၼ်းဢၼ်ၵဝ်ႇၵဝ်ႇၸိူဝ်းၼၼ်ႉၼႃႇၶႃႈ လၼ်ႇၵႂႃႇပႃးတၢင်းၽွင်ႇတေးသျိၼ်းမၼ်းၼၼ်ႉၼႃႇ။ ဢေႃႈ လၼ်ႇတူၵ်းၼမ်ႉၵႂႃႇၸိူဝ်းၼၼ်ႉၶႃႈ။ ဢေႃႈ မၼ်းပေႃးၶိုင်ၶႃႈ မၼ်းပဵၼ်ၼိုင်ႈထၢပ်ႈၼႆႉ မၼ်းပဵၼ်ႁိူၼ်းၸႅၼ်ႇၼႆၵေႃႈ မၼ်းပဵၼ် ဢူဝ်ႈ သၢႆးၵူႈပွၵ်ႈၵၼ် ပိူၼ်ႈဢဝ်ထူၼ်ပေႃႉၸိူဝ်းၼၼ်ႉၶႃႈ ႁႃလႄႈ။ ႁိူၼ်းၵူၼ်းမိူင်းၼႂ်းဝဵင်းလႃႈသဵဝ်ႈ ဢၼ်ၺႃးၼမ်ႉႁူၺ်ႈၼမ်ႉလွႆ လႆၶဝ်ႈထူမ်ႈပွၵ်ႈၼႆႉ ဢမ်ႇယွမ်းႁႃႈပွၵ်ႉ။ ပေႃးမႃးၼပ်ႉဢၼ်လူႉသုမ်း တေမီးႁူဝ်ပၢၵ်ႇသႅၼ်။ ၼႂ်းပီၼႆႉၵူၺ်း တီႈဝဵင်းလႃႈသဵဝ်ႈၼႆႉ ၼမ်ႉႁူၺ်ႈၼမ်ႉလွႆ ၵႆႉလႆၶဝ်ႈလူၵ်ႈ ၸွမ်းႁိူၼ်းၵူၼ်းမိူင်းမႃး လၢႆပွၵ်ႈလၢႆၵမ်းယဝ်ႉ။ ၼႂ်းၵၢင်ပီ 2023 ၼႆႉၵူၺ်း ႁူဝ်ႉဢုတ်ႇၵူၼ်ႇတဵင် သၢမ်ၵေႃႉမႄႈလုၵ်ႈ လူႉတၢႆထင်တီႈ တီႈဝၢၼ်ႈႁၢတ်ႇၵႃ မႃးယဝ်ႉၵမ်းၼိုင်ႈၼႆၶႃႈဢေႃႈ။ ပၼ်ႁႅင်းၸုမ်းၶၢဝ်ႇၽူႈတွႆႇႁွၵ်ႈလႄႈ ယိၼ်းၸူမ်းၶွပ်ႈၸႂ်ယႂ်ႇၼမ်ၶႃႈ။ ယွၼ်းႁႂ်ႈပီႈၼွင်ႉႁဝ်း ယူႇလီၵတ်းယဵၼ် လွတ်ႈၽေးၶဵၼ်သေၵမ်း။ မႂ်ႇသုင်ၶႃႈ။ 你看了，哦，你看了。